ႁဵတ်းၵၢၼ်ႁႃႉ။ ဢေႃႈ။ ၶၢႆၶွင်ႁႃႉ။ ဢေႃႈ ၼမ်ႉထူမ်ႈႁႃႉၼႆႉ။ ဢေႃႈ ၼမ်ႉထူမ်ႈၼမ်ယူႇႁႃႉ မိူဝ်ႈၼႆႉ။ ဝၢႆႇမႃးၼႆႉတူၺ်းလူး။ ၼွၼ်းၼႆႉလုၵ်ႈ ၼွၼ်းၼႆႉ ၼွၼ်းၵိင်ႈမၼ်း။ ဢိူဝ်ႈ ၼႃႇ ၼႃႇ လုၵ်ႈ ၵိင်ႈမၼ်းၼႆႉ။ ဢိူဝ်ႈ ၼႃႇ ဢိူဝ်ႈ ၼႃႇ မႃး။ ၵဝ်ႁွင်ႉပီႈၵႃႉမႃးလဵၼ်ႈၸွမ်းလုၵ်ႈဢႃႈ။ ပီႈၵႃႉဢမ်ႇလဵၼ်ႈၸွမ်းလုၵ်ႈႁႃႉ။ ဢိူဝ်ႈ ၵႂႃႇ ၵႂႃႇ ၵဝ်ႁွင်ႉပီႈၵႃႉ လႅၼ်ႈ လႅၼ်ႈ ၵဝ်ႁွင်ႉပီႈၵႃႉလႄႈ။ ၸဵတ်ႉၼႃႈၽၢၵ်ႇလုၵ်ႈဢိူၺ်း ၼႆႉ ဢီႈယင်။ မႃးၼႆႉ မႃးၼႆႉလုၵ်ႈ။ ဢဝ် ပိူၼ်ႈဢဝ်မိုဝ်းၸဵတ်ႉဢဝ်ၵႃႈ ဢဝ်မိုဝ်းၸဵတ်ႉႁႂ်ႈၼႄႈ။ ဢိူဝ်ႈ ၼၼ်ႉၵႃႈ ၵႂႃႇႁွင်ႉပီႈၵႃႉမႃး ပီႈၵႃႉမႃးၵႂႃႇလဵၼ်ႈၸွမ်းၵၼ်ၼႄႈ။ ႁႃႉ ဢမ်ႇႁွင်ႉဢႃႈ။ လုၵ်ႈၶႂ်ႈလဵၼ်ႈၵေႃႉလဵဝ်ၵူၺ်းႁႃႉ။ ဢဝ်ႁႃႉ။ ပီႈၵႃႉဢမ်ႇၶႂ်ႈလဵၼ်ႈၸွမ်းလုၵ်ႈဢေႈ။ မၼ်းႁဵတ်းဢမ်ႇၶႂ်ႈလဵၼ်ႈဢႃႈလုၵ်ႈ။ ဢေႃႈ မိူဝ်ႈၼႆႉႁဵတ်းၵၢၼ်ႁိုဝ်ၼႃႇၼေႃႈ။ လုၵ်ႈႁဵတ်းၵၢၼ်ၵေႃႉလဵဝ်ၵူၺ်းမိူဝ်ႈၼႆႉ။ ႁဵတ်းၸွမ်းလူင်ၸဝ်ႈၶူမ်းယူႇ။ ႁႃႉ။ ဢိူဝ်ႈ လူင်ၸဝ်ႈၶူမ်းၵေႃႈႁဵတ်းၵၢၼ်ၼေႃႈ။ လုၵ်ႈၵေႃႈႁဵတ်းၵၢၼ်ၼေႃႈ။ မၢင်ႇဢႃႈ။ ဢိူဝ်ႈ သုတ်းယွတ်ႈမႃးၵၼ်။ ၸွင်ႇလုၵ်ႈၸွင်ႇမႆႈၶဝ်ႈၼႆႉလုၵ်ႈ။ ဢမ်ႇၸွင်ႇမႆႈဢႃႈ။ မိူဝ်ႈၵႆႈလုၵ်ႈၵႂႃႇလႂ်မႃးၵေႃႈ။ ၵႂႃႇႁဵတ်းသင်ၵေႃႈ။ မိူဝ်ႈၵႆႈလုၵ်ႈၵႂႃႇလႂ်မႃးၵေႃႈ။ ႁႃႉ။ ၵိၼ်သင်ၵေႃႈ။ ၵိၼ်မူ။ မိူဝ်ႈၸဝ်ႉ မိူဝ်ႈႁဝ်းၵႂႃႇ မိူဝ်ႈၸဝ်ႉပုၼ်ႉၼႃႇ၊ မိူဝ်ႈႁဝ်းၵႂႃႇ မိူဝ်ႈၸဝ်ႉပုၼ်ႉ ၵႂႃႇလႂ်ၼၼ်ႉ။ ႁႃႉ။ ႁဝ်းၵႂႃႇဢီႈသင် မိူဝ်ႈၸဝ်ႉပုၼ်ႉၼႃႇ။ ႁဝ်းၵႂႃႇပႃႇၸုမ်း။ လုၵ်ႈၵႂႃႇၺႃးမၢဝ်ႇဢေႈဢႃႈ။ မၢဝ်ႇၺွပ်းၸုပ်ႇၵႅမ်ႈလုၵ်ႈလီၶႃႈ။ လုၵ်ႈဢမ်ႇပၼ်ၸုပ်ႇဢေႈ။ မဵၼ်ပၢၵ်ႇမၼ်း လုၵ်ႈဢမ်ႇပၼ်ၸုပ်ႇဢေႈ။ ဢိူဝ်ႈ ၵမ်းၼႆႉ ယႃႇပၼ်ပိူၼ်ႈၸုပ်ႇထႅင်ႈၼႃႇ။ ပေႃးပိူၼ်ႈၸုပ်ႇထႅင်ႈတႄႉ ဢမ်ႇၸႂ်ႈလၢႆးဢဝ်ၼႃႇ။ ဢိူဝ်ႈ ၵွႆၶီႈလိင်းဢႃႈ ပဵၼ်သၢဝ်ႁႃႉ မႃးပၼ်မၢဝ်ႇၸုပ်ႇၵႅမ်ႈၼႆလႄႈ ၵွႆၶီႈလိင်းဢႃႈ ပိူၼ်ႈႁဵတ်းၵၼ်ၼႃႇ ၼႃႇ ယႃႇပၼ်ပိူၼ်ႈၸုပ်ႇထႅင်ႈၼႃႇ။ လိူဝ်သေပေႃႈ လိူဝ်သေမႄႈ လိူဝ်သေပူႇယႃႈတႃယၢႆးပီႈၼွင်ႉ ပိူၼ်ႈပၼ်ၸုပ်ႇၵူၺ်းၼႃႇ။ ဢဝ်ၶႃႈလႄႈ။ ဢိူဝ်ႈ မၼ်းၶႂ်ႈၸုပ်ႇၵေႃႈယဝ်ႉမၼ်း ဢိူဝ်ႈ ယႃႇပၼ်ပိူၼ်ႈၸုပ်ႇထႅင်ႈၼႃႇ။